ၸဝ်ႈၾႃႉလူင်ယွင်ႁူၺ်ႈ ၵိူတ်ႇပီ 1894 သဵင်ႈၵၢမ်ႇၼွၼ်းၽေး ပီ 1962 ၼူဝ်ႇဝႅမ်ႇပႃႇ ဝၼ်းထီႉ 21 တီႈတႃႈၵုင်ႈ မိူင်းမၢၼ်ႈ မျၢၼ်ႇမႃႇ။ ပိုၼ်းဢၼ်ဝႃႈၼၼ်ႉပဵၼ်သင်။ ပိုၼ်းဢၼ်ဝႃႈၼၼ်ႉ မၼ်းပဵၼ်လွင်ႈႁူႉတၢင်းမေႃ ဢၼ်တႅမ်ႈတၢင်ႇမၢႆတွင်းၵိုမ်းဝႆႉ လွင်ႈၸိူဝ်ႉၶိူဝ်းဢၼ်ပူၼ်ႉမႃးၼၼ်ႉယဝ်ႉ။ ပိုၼ်းဢၼ်ဝႃႈၼၼ်ႉ ပိူင်တႅၵ်ႈမၼ်း မိူၼ်ၼင်ႇ ၸဝ်ႈၾႃႉလူင်ယွင်ႁူၺ်ႈ ၵိူတ်ႇပီ 1894 သဵင်ႈၵၢမ်ႇၼွၼ်းၽေး ပီ 1962 ၼူဝ်ႇဝႅမ်ႇပႃႇ ဝၼ်းထီႉ 21 တီႈတႃႈၵုင်ႈ မိူင်းမၢၼ်ႈ မျၢၼ်ႇမႃႇ။ ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ ၵေႃႉဢွၼ်တၢင်းသုတ်း ႁပ်ႉၸၼ်ႉပဵၼ်ၸွမ်ၸိုင်ႈ ပီ 1948 ၸၼ်ႇၼဝႃႇရီႇ ဝၼ်းထီႉ 4 တေႃႇထိုင် 1952 လိူၼ်မၢတ်ႉၶျ် 12 ဝၼ်း။ ပေႃးမႃးတူၺ်းတီႈၼႆႈၼႆ လႆႈဝႃႈ တႆးႁဝ်းၼႆႉၵေႃႈ ပဵၼ်ၸွမ်ပွင်ၸိုင်ႈမိူင်းႁူမ်ႈတုမ်မိူင်းမၢၼ်ႈ ၵေႃႉဢွၼ်တၢင်းသုတ်းၵေႃႈဝႃႈလႆႈ။ ဢပုမ်ႇဢၼ်ဝႃႈၼၼ်ႉသမ်ႉ မိူၼ်ၼင်ႇ ပိူင်တႅၵ်ႈမၼ်း သိုၵ်းပိုၼ်းတၢင်းႁၵ်ႉ ၶုၼ်သၢမ်လေႃး လႄႈ ၼၢင်းဢူးပဵမ်ႇ ဢၼ်ၵိုၵ်းၵပ်းၸိူဝ်ႉၶိူဝ်းတႆးႁဝ်းမႃး ၸဵမ်မိူဝ်ႈၵွၼ်ႇဢွၼ်ၼၼ်ႉ မၢင်ၸိူဝ်းလၢတ်ႈဝႃႈ မၼ်းပဵၼ်ပိုၼ်းတၢင်းႁၵ်ႉတႆး ဢၼ်ယၢမ်ႈပဵၼ်ယၢမ်ႈမီးမႃးၼႆယဝ်ႉ။ မၢင်ၸိူဝ်းဝႃႈ ဢမ်ႇၸႂ်ႈၼႆ။ ဢိင်ၼိူဝ်လွင်ႈၼႆႉသေ ၵူၼ်းႁဝ်းသမ်ႉၶိုၼ်းၵႆႉဢဝ်ၶေႃႈဢၢင်ႈဝႃႈ လၢဝ်ၵၢၼ်းသၢမ်တႃ လႄႈ လွင်ႈၵၢတ်ႇမိူင်းၵိုင် ႁႄႉဝႆႉတေႃႇထိုင်ဝၼ်းၼႆႉ ပဵၼ်ၵွပ်ႈၼၢင်းဢူးပဵမ်ႇႁၢင်ႈလီၼႃႇလႄႈ မႅၼ်ႈမိူဝ်ႈၶဝ်ႈၵၢတ်ႇၵႂႃႇသေ ၵူၼ်းမၢဝ်ႇ ဢိၵ်ႇသၢဝ် ၵူၼ်းၼုမ်ႇ ထဝ်ႈတင်းသဵင်ႈ ႁူမ်ႈၵၼ်တူၺ်းၼၢင်းဢူးပဵမ်ႇလႄႈ ၵၢတ်ႇလူင်မိူင်းၵိုင်သမ်ႉ ပေႃးႁႄႉၵႂႃႇၼၼ်ႉယဝ်ႉ။ သင်ဝႃႈႁဝ်းၶိုၼ်းမႃးဝူၼ်ႉတူၺ်းလီလီၸိုင် တႃႇတေႁဵတ်းႁႂ်ႈၼင်လိၼ်မိူင်းသမ်ႉပေႃးႁႄႉၵႂႃႇၼၼ်ႉ မၼ်းဢမ်ႇငၢႆႈသေ ယႃႇဝႃႈၵူၼ်းၶဝ်ႈၵၢတ်ႇမိူင်းၵိုင်ၵူၺ်းလႃႈ ႁူမ်ႈပႃးတင်းၵူၼ်းမိူင်းတႆးတၢင်ႇတီႈၵႂႃႇတူၺ်းၵေႃႈ လိၼ်မိူင်းလူင်လုမ်ႈၾႃႉႁဝ်းၼႆႉ တေၸၢႆႉတေႁႄႉတေၵိူင်းၵႂႃႇ ဢၼ်ဝႃႈၼၼ်ႉ တိုၼ်းဢမ်ႇၸၢင်ႈပဵၼ်လႆႈၼၼ်ႉယဝ်ႉ။ သင်ဝႃႈၵၢတ်ႇမိူင်းၵိုင်တေႁႄႉတေၵိူင်းၵေႃႈ ၵွပ်ႈပိူဝ်ႈမၼ်းတိုၼ်းႁႄႉဝႆႉ လူၺ်ႈၽိင်ႈတိုၼ်းပဵၼ်ၼၼ်ႉဢေႃႈ။ ထႅင်ႈၽၢႆႇၼိုင်ႈၵေႃႈ ၸၢင်ႈပဵၼ်ယွၼ်ႉၵွပ်ႈၽူႈတႅမ်ႈၸိူင်းတၢင်းႁၵ်ႉတႆးၼႆႉ ပဵၼ်ၵေႃႉဢၼ်ႁူႉပွင်ႇၸႅင်ႈၼိူဝ် သၽႃႇဝပိူင်တိုၼ်းပဵၼ် လႄႈ ႁူမ်ႈပႃးတင်းတၢင်းႁူႉ ၽၢႆႇၼၵ်ႉၶၢတ်ႈလႅင်းလၢဝ် လီငၢမ်းလႄႈ ၸင်ႇလႆႈၼိူင်းတႅၵ်ႈသေ တႅမ်ႈႁႂ်ႈမၼ်းမိူၼ်ဢၼ်တႄႉမၼ်းၼၼ်ႉယဝ်ႉ။ သမ်ႉထႅင်ႈ ႁဝ်းၶဝ်ၵႆႉၵႆႉလႆႈငိၼ်း ၵူၼ်းထဝ်ႈၵူၼ်းလူင်ၶဝ် ၵႆႉလႄႇၶႆႈၵၼ် လွင်ႈပိုၼ်းတႆးၸဝ်ႈသိူဝ်ၽိူၵ်ႇလူင်ၼၼ်ႉဢေႃႈ။ လွင်ႈၼႆႉသမ်ႉ ႁဝ်းႁၼ်ဝႃႈ ၸဝ်ႈသိူဝ်ၽိူၵ်ႇလူင်ၼႆႉ ပဵၼ်တူဝ်သိူဝ်မီးၶဵဝ်ႈငႃးလႅမ်သွင်ၽၢႆႇ မီးႁၢင်ယၢဝ်း မီးတိၼ်လူင်သီႇၶွၼ် ဢၼ်မေႃႁွင်ႉဢွၵ်ႇသဵင်ဝႃႈ ၶူၼ်ႉၶူၼ်ႉၼၼ်ႉယဝ်ႉ။ ဢိင်ၼိူဝ်လွင်ႈၼႆႉသေ ႁဝ်းဢဝ်သိူဝ်ၽိူၵ်ႇလူင် ဢၼ်မီးတိၼ်သီႇၶွၼ်ၼၼ်ႉ မႃးႁဵတ်းၸဝ်ႈႁဵတ်းၶုၼ်တႆးသေ လၢတ်ႈပဵၼ်ပိုၼ်းတႆးႁဝ်းၵေႃႈ မီးမႃးတင်းၼမ်။ ၵူၺ်းၵႃႈ ႁဝ်းၶိုၼ်းမႃးတူၺ်းလီလီၸိုင် သိူဝ်လူင်သီႇတိၼ် မေႃၵၢၼ်း မီးၶဵဝ်ႈငႃးလႅမ်ၼၼ်ႉ တေႁဵတ်းႁိုဝ်မႃးပဵၼ်ၶုၼ်တႆးႁဝ်းၼႆ ဢဝ်ပိုၼ်းၸဝ်ႈသိူဝ်ၽိူၵ်ႇလူင်ၼႆႉ မဝ်ႇၵႂႃႇသေ ဢမ်ႇၸၢင်ႈမၵ်းမၼ်ႈပဵၼ်ပိုၼ်းလႆႈၼၼ်ႉၼႆ မီးမႃးၼင်ႇၼႆယဝ်ႉ။ တီႈတႄႉမၼ်း ၸဝ်ႈလူင်သိူဝ်ၽိူၵ်ႇႁဝ်းၼႆႉ မၼ်းဢမ်ႇၸႂ်ႈသိူဝ်လူင်ဢၼ်ပဵၼ်သတ်း မၼ်းပဵၼ်ၸဝ်ႈလူင်သိူဝ်ႁုၼ်ႇၾႃႉ ဢၼ်ဢွၼ်တႄႇတင်ႈမၢၼ်ႈမိူင်း ပၼ်ပီႈၼွင်ႉတႆးႁဝ်း ဢၼ်ႁဝ်းလႆႈယူႇယၢမ်းလဵဝ်ၼၼ်ႉယဝ်ႉ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ ပဵၼ်ၸဝ်ႈၵေႃႉၸူဝ်ႈႁီးပၢၼ်ယၢဝ်းတေႃႇထိုင် ယူႇလႆႈ 107 ပီသေ ၶူၼ်ႁူဝ်ၸဝ်ႈၵေႃႈ ႁွၵ်ႇပဵၼ်သီၶၢဝ်ၵႂႃႇ ႁူမ်ႈပႃးတင်းၶူၼ်တႃ ၶူၼ်ၼူတ်ႇၸဝ်ႈ။ ၵွပ်ႈပိူဝ်ႈၸဝ်ႈၵေႃႈ သမ်ႉဢွၼ်တင်ႈတႄႇပဵၼ်ၶိူဝ်းသိူဝ်ၼၼ်ႉၼင်ႇၼႆ လႄႈ ၵူၼ်းမိူင်းတႆးတင်းလၢႆ ၸင်ႇဢွၼ်ၵၼ်ယုၵ်ႉတၢင်ႇယေႃးမုၼ်ၸဝ်ႈလူင်သိူဝ်ႁုၼ်ႇၾႃႉ ႁႂ်ႈပဵၼ်ၸဝ်ႈလူင်သိူဝ်ၽိူၵ်ႇတႄႇမိူင်းၼႆႉၼႆယဝ်ႉ။ ပေႃးၼႆ ႁဝ်းတေႁဵတ်းႁိုဝ်ၸႅၵ်ႇၽႄလႆႈဝႃႈ လွင်ႈတၢင်းဢၼ်လႂ်ပဵၼ်ပိုၼ်းလႄႈ လွင်ႈတၢင်းဢၼ်လႂ်သမ်ႉပဵၼ်ဢပုမ်ႇလူင်ၼႃႇၼႆ ပဵၼ်ဝႆႉၶေႃႈထၢမ်ဢၼ်ယႂ်ႇလူင် ဢၼ်ၵူၼ်းတႆးႁဝ်း ၸိူဝ်းတေလႆႈၽဵၼ်းပိုၼ်း ထုၵ်ႇလႆႈႁူႉဝႆႉၼၼ်ႉယဝ်ႉ။ ပေႃးႁဝ်းဝႃႈ ပိုၼ်းဢၼ်တႄႉမၼ်း ပေႃးၼႆၸိုင် မၼ်းတေလႆႈမီးလၵ်းထၢၼ်သၢၵ်ႈသေႇ ဢၼ်တေၼႄၸႅင်ႈလႆႈ ၸွမ်းငဝ်းလၢႆးဢၼ်ၵိူတ်ႇပဵၼ်တႄႉတႄႉၼၼ်ႉသေ တေလႆႈမီးပႃးလွင်ႈတၢင်းဢၼ်မၼ်ႈၵႅၼ်ႇၼၼ်ႉယဝ်ႉ။ ငဝ်ႈႁၢၵ်ႈသၢၵ်ႈသေႇမၼ်းတႄႉ ႁဝ်းၵႆႉလႆႈႁၼ် မိူၼ်ၼင်ႇ ၶူးဝဵင်း ၶူဝ်းဝဵင်း ၶူဝ်းၶွင်ၵဝ်ႇ ဢၼ်လူႉဢၼ်လႅဝ်ဝႆႉ လႄႈ ၽိုၼ်လိၵ်ႈၽိုၼ်လၢႆး ဢၼ်တႅမ်ႈဝႆႉလွင်ႈတၢင်းၼၼ်ႉ တင်းပီမိူင်း ဢၼ်ၸၢင်ႈသွၵ်ႈႁႃႁၼ်လႆႈလွင်ႈတၢင်းမၼ်းၼၼ်ႉယဝ်ႉ။ ႁဝ်းပဵၼ်ၵူၼ်းၸိူဝ်းၸႃႉလႄႈ ၽဵၼ်းပိုၼ်းၼႆႉ လူဝ်ႇလႆႈႁူႉဝႆႉဝႃႈ ပိုၼ်းၼႆႉ မၼ်းတိုၼ်းမီးလွင်ႈၸွမ်းၽၢႆႇၼၼ်ႉယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ပေႃးႁဝ်းတေလႄႈၽဵၼ်းပိုၼ်းၼိုင်ႈဢၼ်ၸိုင် ႁဝ်းတေဢမ်ႇလႆႈၸႂ်ယႂ်ႇၼိူဝ်လွင်ႈတၢင်းဢၼ်လဵဝ် ပပ်ႉလဵဝ်သေ မၵ်းမၼ်ႈဝႃႈမၼ်းပဵၼ်ပိုၼ်း ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈမၼ်း ၼၼ်ႉလႆႈ။ တူဝ်ယၢင်ႇပိူင်တႅၵ်ႈမၼ်း မိူၼ်ၼင်ႇ ၸဝ်ႈလူင်သိူဝ်ၶၢၼ်ႇၾႃႉၼႆႉ မၼ်းပဵၼ်ၶုၼ်ယွတ်ႈတႆး ပဵၼ်ၸွမ်သႅင်ႁေႃၶမ်းတႆး ပုၼ်ႈတႃႇၵူၼ်းမိူင်းတႆး ႁဝ်းတေလႆႈဢဝ်ၵုင်ႇဢဝ်မုၼ်ဝႃႈ မၼ်းပဵၼ်ၽူႈဢွၼ်ႁူဝ်ၸိူဝ်ႉၶိူဝ်းတႆးႁဝ်းမႃးၼၼ်ႉယဝ်ႉ။ ပုၼ်ႈတႃႇမၼ်းတေပဵၼ်ၸဝ်ႈလူင်ၶုၼ်ယွတ်ႈတႆးမႃးၼႆႉ ၵူၼ်းဢၼ်လႆႈတၢႆယွၼ်ႉလွင်ႈတၢင်းဢၼ်ၼႆႉ မၼ်းတေမီးၼမ်တၢၼ်ႇႁိုဝ် ဝူၼ်ႉတူၺ်းဢဝ်ၵူၺ်းလႄႈ။ ပိူင်လူင်မၼ်း ၸိူဝ်းဢမ်ႇၸႂ်ႈၶိူဝ်းတႆးလႄႈ ၸိူဝ်းဢမ်ႇႁၼ်လီၼိူဝ်ၸဝ်ႈၼၼ်ႉတႄႉ ပုၼ်ႈတႃႇၶဝ်ၼႆႉၼၼ်ႉ ပဵၼ်ၶဵၼ်လူင်ဢမ်ႇလီဝႆႉ ပုၼ်ႈတႃႇၶဝ်ၼၼ်ႉယဝ်ႉ။ တူဝ်ယၢင်ႇမၼ်းထႅင်ႈဢၼ်ၼိုင်ႈ မိူၼ်ၼင်ႇၽူႈႁူႉထိုင် လႅၼ်ဢွင်ႇပေႉ တူးယႄးၵွင်း မၢၼ်ႈၶဝ် ၼင်ႇၵူႈယိၼ်ႇၼွင်ႇလႄႈ ဢလွင်းၽယႃးၼၼ်ႉ ပုၼ်ႈတႃႇမၢၼ်ႈၶဝ်ၼၼ်ႉတႄႉ ပဵၼ်ၽူႈဢွၼ်ႁူဝ်လီ ၽူႈႁတ်းႁၢၼ်တႃႇၶဝ် ဢဝ်ၵုင်ႇဢဝ်မုၼ် ဝႆႈသႃတင်းဝၼ်းတင်းၶိုၼ်းၼၼ်ႉသေ တႃႇပီႈၼွင်ႉတႆးႁဝ်းလႄႈ ၸိူဝ်းဢမ်ႇၸႂ်ႈမၢၼ်ႈၼၼ်ႉလူးသမ်ႉ ပဵၼ်ဝႆႉၽူႈၶႂၢၵ်ႈမိူင်း ဢၼ်ၵဝ်းယႃႉမိူင်းတႆးႁဝ်းသေ ပဵၼ်ၶဵၼ်လူင်တႆးၼၼ်ႉယဝ်ႉ။ ဢိင်ၼိူဝ်ၸိူဝ်ႉၶိူဝ်းၵူၼ်း ၸိူဝ်းဢၼ်လႆႈၶၢမ်ႇၼၼ်ႉသေ ၽႂ်သမ်ႉတေတႅမ်ႈလွင်ႈလီမၼ်းလႃႇ၊ မၼ်းတိုၼ်းတႅမ်ႈလွင်ႈဢမ်ႇလီမၼ်းၵူၺ်းၼၼ်ႉယဝ်ႉ။ ဢိင်ၼိူဝ်လွင်ႈတၢင်းၸွမ်းၽၢႆႇၼႆႉသေ မၢင်ပွၵ်ႈၸၢင်ႈႁဵတ်းႁႂ်ႈႁဝ်းထၢင်ႇၽိတ်းၼိူဝ်ပိုၼ်းပိူင်ပဵၼ်တႄႉ မၼ်းမႃးယဝ်ႉ။ မၢင်ၸိူဝ်းသမ်ႉတႅမ်ႈလွင်ႈလီမၼ်းၼမ်ပူၼ်ႉသေ ႁဵတ်းႁႂ်ႈႁဝ်းလိုမ်းႁၼ်လွင်ႈၸႃႉမၼ်းပႅတ်ႈၼၼ်ႉယဝ်ႉ။ ၵူၼ်းၸိူဝ်းတႅမ်ႈလွင်ႈၸႃႉမၼ်းၵေႃႈၼင်ႇၼၼ်ယဝ်ႉ။ ပေႃးၼႆ ပုၼ်ႈတႃႇႁဝ်းတႄႉ တေလႆႈလဵပ်ႈႁဵၼ်း လၢႆလၢႆၽၢႆႇသေ ထတ်းသၢင်တူၺ်းလီလီၼၼ်ႉယဝ်ႉ။ သင်ႁဝ်းတေလႆႈလဵပ်ႈႁဵၼ်းပိုၼ်းတႆးႁဝ်းလႃႇ။ ၼိုင်ႈ၊ ႁႂ်ႈႁဝ်းႁူႉၶိုၼ်းတူဝ်ၸဝ်ႈၵဝ်ႇဝႃႈ ႁဝ်းပဵၼ်ငိူၼ်ႈၶိူဝ်းသင်သေ လုၵ်ႉတီႈလႂ်မႃး။ သွင်၊ ႁႂ်ႈႁဝ်းၶိုၼ်းႁူႉၶိုၼ်း လွင်ႈတၢင်းၸၢတ်ႈပၢၼ်တႆးႁဝ်းလႆႈလတ်းၽၢၼ်ႇမႃးၼၼ်ႉ။ သၢမ်၊ ႁႂ်ႈႁဝ်းပေႃးမေႃႁူႉၵႃႈၶၼ်ၵၢၼ်ပဵၼ်တႆးသေ မေႃဝႆႉၵႃႈၶၼ်မႃး။ သီႇ၊ ႁႂ်ႈႁဝ်းမေႃၶိုၼ်းဢဝ်ၵုင်ႇမုၼ် ဢၼ်လႆႈၵိူတ်ႇမႃးပဵၼ်တႆးၼၼ်ႉသေ ထိင်းသိမ်းၵၢၼ်ပဵၼ်တႆးၼၼ်ႉယဝ်ႉ။ ႁႃႈ၊ ႁႂ်ႈမေႃဢဝ်တွၼ်ႈသွၼ် ဢၼ်ပိုၼ်းႁိုင်ယၢဝ်း ႁဝ်းလႆႈလတ်းၽၢၼ်ႇမႃးၼၼ်ႉသေ လိူၵ်ႈႁႃသဵၼ်ႈတၢင်းတႃႇႁဝ်းပႆဝၼ်းလိုၼ်းမိူဝ်းၼႃႈ။ ၵူၼ်းႁဝ်းလိူၵ်ႈတီႈတၢႆလႆႈသေတႃႉ ၵူၺ်းလိူၵ်ႈတီႈၵိူတ်ႇဢမ်ႇလႆႈၼႆ ၽူႈလႂ်ၽႂ်ၵေႃႈတိုၼ်းဝႃႈ ဢမ်ႇၸၢင်ႈလိူၵ်ႈလႆႈၼၼ်ႉတႄႉ ၽႂ်ၽႂ်ၵေႃႈတေႁူႉၵၼ်ယူႇယဝ်ႉ။ ပိၵ်ႉသမ်ႉဝႃႈႁဝ်းဢမ်ႇၸၢင်ႈလိူၵ်ႈလႆႈသေတႃႉ လွင်ႈဝႃႈႁဝ်းၵိူတ်ႇမႃးတီႈလႂ် မိူင်းလႂ် ၶိူဝ်းလႂ် ဢၼ်ဝႃႈၼၼ်ႉတႄႉ ႁဝ်းတိုၼ်းမီးငဝ်းလၢႆး ၶူၼ်ႉၽိုၼ်ႉႁႃဢဝ်လႆႈယူႇယဝ်ႉ။ ၵွပ်ႈၼႆ ပုၼ်ႈတႃႇတေၶိုၼ်းသွၵ်ႈႁႃဝႃႈ ႁဝ်းလုၵ်ႉတီႈငိူၼ်ႈၶိူဝ်းဢၼ်လႂ်မႃးသမ်ႉ မၼ်းပဵၼ်ပုၼ်ႈၽွၼ်းႁဝ်းတေလႆႈႁဵတ်းၼၼ်ႉယဝ်ႉ။ သင်ဝႃႈႁဝ်းၶိုၼ်းႁူႉလွင်ႈပွင်ႇၸႂ်လွင်ႈဝႃႈ ႁဝ်းလုၵ်ႉတီႈလႂ်မႃးၼႆၸိုင် ၵႂႃႇတၢင်းလႂ်တီႈလႂ်ၵေႃႈယဝ်ႉ ႁဝ်းတိုၼ်းဝႃႈဢမ်ႇလူဝ်ႇမီးတၢင်းမႆႈၸႂ်သင်ၼႆယဝ်ႉ။ သမ်ႉထႅင်ႈႁဝ်းပဵၼ်ငိူၼ်ႈၶိူဝ်းလဵဝ်ၵၼ် ၸၢင်ႈႁႃတိုတ်ႉတၢႆၶဝ်ႈဢွၵ်ႇၵၼ်သေ မၵ်းမၼ်ႈပဵၼ်ပီႈပဵၼ်ၼွင်ႉၵၼ်သေ ပိၼ်ႇပၢႆႇၸွႆႈထႅမ် ဢဝ်ၵုင်ႇဢဝ်မုၼ်ၵၼ်ယူႇ။ ၵေႃႈၵဵဝ်ႇၵပ်းၵၢၼ်လဵပ်ႈႁဵၼ်းပိုၼ်းၼႆႉ ဢၼ်လမ်ႇလွင်ႈ ဢၼ်ႁဝ်းၶဝ်ဢမ်ႇၸၢင်ႈဝႄႈလွတ်ႈလႆႈၼၼ်ႉ ပဵၼ်ၵၢၼ်ၶိုၼ်းလဵပ်ႈႁဵၼ်းၶိုၼ်း လွင်ႈဢၼ်ၸိူဝ်ႉၶိူဝ်းႁဝ်း လႆႈလတ်းၽၢၼ်ႇၶၢမ်ႈပူၼ်ႉမႃးၼၼ်ႉယဝ်ႉ။ မိူၼ်ၼင်ႇလႅၼ်လိၼ်မိူင်း တီႈယူႇတီႈၵိၼ် တိုၵ်ႉႁႆႈလွၵ်းၼႃးႁဝ်းၸိူဝ်းၼႆႉ ပဵၼ်လွင်ႈတၢင်းႁဵတ်းသၢင်ႈပူႇမွၼ်ႇၼၢႆးယႃႈႁဝ်းၶဝ် ဢၼ်လႆႈၶၢမ်ႇၸုၼ်ႉတူဝ်ၸုၼ်ႉၸႂ် ၸုၼ်ႉပႃးသၢႆၸႂ်ၶဝ်ၸဝ်ႈသေ သိုဝ်ႇမႃးပၼ်ႁဝ်းၼၼ်ႉယဝ်ႉ။ တွမ်ႇလိူတ်ႈလႅင်ပူႇမွၼ်ႇတႆးႁဝ်း လႆႈတူၵ်းယွၼ်ႉလိၼ်မိူင်းတႆး တႃႇၶိူဝ်းတႆးႁဝ်းမႃးၼၼ်ႉ ႁႃတီႈႁၢင်ႇမၼ်း ၼိူဝ်ၼင်လိၼ်မိူင်း ဢၼ်ႁဝ်းၸုၵ်းယူႇဝၼ်းမိူဝ်ႈလဵဝ်ၼႆႉၸိုင် ယင်းတေဢမ်ႇလွတ်ႈသေတီႈလူးၵွၼ်ႇယဝ်ႉ။ ၶၢဝ်းယၢမ်းဢၼ်ပူႇမွၼ်ႇႁဝ်းလႆႈလတ်းၶၢမ်ႈမႃးၼၼ်ႉၵေႃႈ မၼ်းဢမ်ႇဢေႇဢမ်ႇယွမ်း ႁူဝ်ႁဵင်ပီမိူင်းၼၼ်ႉယဝ်ႉ။ ၵွပ်ႈပိူဝ်ႈၶဝ်ၸဝ်ႈငိူၼ်ႈၶိူဝ်းႁဝ်း မိူဝ်ႈပၢၼ်ၵွၼ်ႇ ဢမ်ႇၶၢမ်ႇယွၼ်ႉတၢင်းတဵၵ်းတဵင် ပဵၼ်ၶႃႈပိူၼ်ႈသေ တေႃႇသူႈမႃးတင်းႁတ်းတင်းႁၢၼ်လႄႈ တႄႇဢဝ် ၸိူဝ်းပဵၼ်ၸဝ်ႈႁႆႈမႄႈၼႃး တင်းၽူႈဢွၼ်ႁူဝ်တႆးတင်းသဵင်ႈ တေႃႇပေႃးထိုင် ပဵၼ်ၸဝ်ႈဝူင်ႉႁေႃသႅင်လူင် ဢၼ်မိူင်းႁေႃၶမ်းၼပ်ႉႁူဝ်သိပ်း ၼမ်လၢႆၵွမ်ႈၸူးၼၼ်ႉယဝ်ႉ။ ၵူၼ်းတႆးႁဝ်း ၸိူဝ်းဢၼ်လႆႈဢဝ်သၢႆၸႂ် ႁႅင်းတူဝ်လႄႈႁႅင်းၸႂ်ၶဝ်သေ ၵႅတ်ႇၶႄပၼ်ၽႅၼ်ႇလိၼ်ဝၢၼ်ႈမိူင်းလူင် ဢၼ်သူႁဝ်းႁႃးယူႇသဝ်းဝႆႉယၢမ်းလဵဝ်သေ ဢမ်ႇလႆႈၼႃႈလဵၵ်ႉတီႈပိူၼ်ႈ ၼၼ်ႉယဝ်ႉ။ တေႃႇထိုင်ပၢၼ်ႁဝ်းတေႃႈလဵဝ်ၼႆႉ ဢမ်ႇလူဝ်ႇလႆႈဢဝ်သၢႆၸႂ်လႅၵ်ႈသေ ၵႅတ်ႇၶႄသင်လူင်လၢင် လူဝ်ႇလႆႈထိင်းသိမ်းပႂ်ႉပႃးသေ ၶိုၼ်းၽိုၼ်ႉလဵပ်ႈႁဵၼ်း ႁူႉၶိုၼ်းပိုၼ်းတႆးႁဝ်းၵူၺ်း။ ဢမ်ႇႁဵတ်းပဵၼ်လႆႈၸိုင် ႁဝ်းၵိူတ်ႇပဵၼ်ၵူၼ်းတႆး ႁူဝ်မူၼ်းၸီႉၾႃႉသေ ၵိၼ်ၶဝ်ႈၼိုင်ႈဝၼ်းသၢမ်တႃႇယဝ်ႉ သမ်ႉဢမ်ႇၶဝ်ႈတၢင်းတိုဝ်း ပုၼ်ႈတႃႇၸိူဝ်ႉၶိူဝ်းသေ ပဵၼ်ၵူၼ်းၼၵ်းၼမ်ႉၼၵ်းလိၼ် မိူင်းတႆးႁဝ်းၵူၺ်းဢေႃႈ။ ပေႃးပဵၼ်ၼင်ႇ ၵူၼ်းသႅၼ်းၸိူင်ႉၼႆ မိူၼ်တင်းမူင်ႈၸူင်ၵိၼ်မႆႉႁႅင်ႈ ဢၼ်ၵိူတ်ႇမႃးတီႈတေႃႇမႆႉႁႅင်ႈၼၼ်ႉသေ တေၶိုၼ်းၵိၼ်မႆႉၼၼ်ႉၶိုၼ်းလႄႈ ၶီႈသႂ်ႇၼိူဝ်မႆႉ တေႃႇပေႃးၽင်ႉလူႉၵူၼ်ႇၼၼ်ႉယူႇယဝ်ႉ။ ႁဝ်းၵေႃႈ ၼင်ႇႁိုဝ်တေဢမ်ႇမိူၼ်ၼင်ႇမူင်ႈၸူင်ၵိၼ်မႆႉၼၼ်ႉၸိုင် ႁဝ်းလူဝ်ႇမေႃၶိုၼ်းႁူႉႁၼ်ထိုင်ၶိုၼ်းပိုၼ်းႁဝ်းသေ လူဝ်ႇမေႃဝႆႉၸႂ်ႁၵ်ႉၼင်ႇ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၸိူဝ်ႉၽၵ်းၵေႃႈ ပေႃးႁဝ်းမေႃထိင်းသိမ်းဝႆႉ ၵႃႈၶၼ်ပႂ်ႉပႃးမၼ်းၸိုင် ၸိူဝ်ႉၽၵ်းၼၼ်ႉၵေႃႈ တေသိုပ်ႇမႄးမုၼ်းႁိုင်ယၢဝ်းၶၢဝ်းၵႆလႆႈယူႇယဝ်ႉ။ ၸိူဝ်ႉၶိူဝ်းႁဝ်းၵေႃႈ ၼင်ႇၼၼ်ယဝ်ႉ။ ပေႃးႁဝ်းမေႃဝႆႉၵႃႈၶၼ်သေ ထိင်းသိမ်းႁၵ်ႉပႅင်းမၼ်းၸိုင် တေႁိုင်ထိုင်ၸူဝ်ႈလုၵ်ႈသႅၼ်သိုပ်ႇၵႂႃႇယူႇယဝ်ႉ။ ၸိူဝ်ႉၶိူဝ်းတႆးႁဝ်းၵေႃႈ ဢမ်ႇၸႂ်ႈဝႃႈပဵၼ်ၸိူဝ်ႉၶိူဝ်းဢၼ်တိုၵ်ႉႁႃတႄႇမီးမႃးၼႂ်းပၢၵ်ႇသွင်ပၢၵ်ႇၸူဝ်ႈၶၢဝ်းပွတ်းပွတ်းၼႆႉၵူၺ်း၊ ဢမ်ႇၸႂ်ႈဝႃႈပဵၼ်ၶိူဝ်းတႅမ်ႇ ၶိူဝ်းယေႃႈ ၶိူဝ်းလဵၵ်ႉ ၶိူဝ်းၼွႆႉ ဢၼ်ဝႃႈၼၼ်ႉ။ ၸိူဝ်းႁဝ်းပဵၼ်လုၵ်ႈလၢၼ်ၸိူဝ်ႉၶိူဝ်းတႆးၼႆႉၵေႃႈ တၵ်းထုၵ်ႇလႆႈပဵင်းပေႃး ႁၢၼ်ႉၸႂ်ၸူမ်းသိူဝ်း ဢဝ်ၵုင်ႇဢဝ်မုၼ်ဝႆႉယူႇဢိူဝ်ႈ။ ၶိူဝ်းတႆးၼႆႉ ပဵၼ်ၵူၼ်းႁတ်း ၵူၼ်းငၢၼ် ၵူၼ်းမီးထၢတ်ႈၸႂ် ၸၼ်ႉထၢၼ်ႈသုင်သေ ပဵၼ်ၵူၼ်းၶိူဝ်း ႁၵ်ႉသႃလွင်ႈတြႃး ၽဵင်ႇပဵင်းၵူၺ်းဢမ်ႇၵႃး ပဵၼ်ၵူၼ်းတႆးဢၼ်သူင်မိုတ်ႈလွင်ႈလွတ်ႈလႅဝ်း ဢၼ်ဢမ်ႇၸႂ်ႈၶႃႈၽႂ်ၼၼ်ႉလႄႈ ပဵၼ်ၵူၼ်းမေႃယူႇသၢင်ႈၵိၼ် ၸွမ်းၽိင်ႈတိုၼ်းပဵၼ် ၵဵင်ႈလီမူတ်းသႂ်သေ မီးၽိင်ႈမီးထုင်း ဢၼ်ငၢမ်ႇမႅၼ်ႈၸွမ်းၽိင်ႈငၢမ်း တၢင်းႁၢင်ႈလီ ၸွမ်းပိူင်ပဵၼ်သၽႃႇဝ ႁိမ်းႁွမ်း ၸွမ်းတူၼ်ႈလွႆ သွမ်ႇၶဵဝ်ၸမ်ႉ ဢၼ်ၵိုၵ်းႁွမ်း မႄႈၼမ်ႉလႆၸွမ်းတူၼ်ႈထိူၼ်ႇ လူင်မႆႉ ဢၼ်မီးၶိူဝ်းငဝ်ႈတိုၼ်း လိူင်ႇမၢၵ်ႈ ဢၼ်ဝႃႈၼၼ်ႉ ပဵၼ်မိူင်းပူႇမွၼ်ႇ ႁဝ်းသၢင်ႈမႃးပၼ်ၼၼ်ႉ ႁဝ်းတႆးတင်းသဵင်ႈ လူဝ်ႇမေႃဢဝ်ၵုင်ႇယေႃးမုၼ် တၢင်ႇပဵၼ်တၢင်ႇၸဵင် တႃႇၶိူဝ်းတႆးႁဝ်း ၼႆယူႇယဝ်ႉ။ တွၼ်ႈလမ်ႇလွင်ႈယႂ်ႇတီႈသုတ်း ၼႂ်းၵၢၼ်လဵပ်ႈႁဵၼ်းပိုၼ်းၼႆႉတႄႉ မၼ်းပဵၼ်ၵၢၼ်ဢၼ်ႁဝ်းၶိုၼ်းႁဵတ်းၵၢၼ်ၶူၼ်ႉၶႆႈ ထတ်းသၢင်ၶိုၼ်းလွင်ႈပိူင်ပဵၼ်ၼႂ်းပိုၼ်းႁဝ်း လႆႈလတ်းၽၢၼ်ႇမႃး ပီယၢဝ်းၶၢဝ်းႁိုင်ၼၼ်ႉသေ ၶိုၼ်းႁႃဢဝ်တွၼ်ႈသွၼ် ဢၼ်ႁဝ်းတေလႆႈသိုပ်ႇၶိုၼ်းယၢင်ႈၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉယဝ်ႉ။ ၵူၼ်းႁဝ်းမၢင်ၸိူဝ်းၼႆႉ ၵႆႉလႆႈႁၼ်ၸႂ်ႁၵ်ႉၶိူဝ်းၽႂ်မၼ်း မၼ်ႈၵႅၼ်ႇၶိုၼ်ႈႁႅင်းယူႇသေတႃႉ ၵူၺ်းတၢင်းႁဵတ်းၶဝ်သမ်ႉ ဢမ်ႇပေႃးပဵၼ်ၽွၼ်းလီ တႃႇတႆးၶၢဝ်းယၢဝ်းၼၼ်ႉသေ ဢမ်ႇၵႃး ပၢႆတႅမ်ႈပိုၼ်းႁၢင်ႈၸႃႉပၼ်တႆးၼၼ်ႉထႅင်ႈလူးၵွၼ်ႇ။ လွင်ႈၼႆႉမၼ်းပဵၼ်ၵွပ်ႈၵၢၼ်လဵပ်ႈႁဵၼ်းပိုၼ်းၶဝ်ၸုတ်ႈယွမ်းဝႆႉၼၼ်ႉယဝ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵၢၼ်လဵပ်ႈႁဵၼ်းပိုၼ်းၼႆႉ ၸင်ႇပဵၼ်ၵၢၼ်ဢၼ်ယႂ်ႇလူင်ပုၼ်ႈတႃႇ ၵၢၼ်ၵေႃႇသၢင်ႈၸိူဝ်ႉၶိူဝ်းလူင်ႁဝ်းၵႂႃႇ ဝၼ်းလိုၼ်းမိူဝ်းၼႃႈၼၼ်ႉယဝ်ႉ။ သင်ၸိူဝ်ႉဝႃႈ ႁဝ်းၶဝ်ႁူႉလွင်ႈပိူင်ပဵၼ်ၼႂ်းပိုၼ်းႁဝ်းတွၼ်ႈ ယၢမ်ႈၽိတ်းမႃးၸိုင် ၶိုၼ်းမႄးၶိုင်သၢင်ႈႁၢင်ႈပွင် ဢဝ်ပဵၼ်တွၼ်ႈသွၼ်လူင် ပုၼ်ႈတႃႇႁဝ်း ၼင်ႇႁိုဝ်တေဢမ်ႇပႆသဵၼ်ႈတၢင်းၽိတ်းပိူင်ႈ ယၢၼ်ၵႆၵၼ်တင်း ယိူင်းဢၢၼ်းပိုၼ်းႁဝ်းၼၼ်ႉယူႇ။